ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ လိၵ်ႈတႆးႁဝ်းၼင်ႇၵၼ်ၶႃႈၼေႃႈ။ ႁူးတူင် လီတူင်ၶႃႈၼေႃႈ။ ႁူးသွင်တူဝ် လီတင်းၼမ်ၶႃႈၼေႃႈ။ ပေႃးဝႃႈယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၶေႃႈၼိုင်ႈၶႃႈ ဝ တိုတ်းသွင် ၼ ၽႅတ်ႈ ၸမ်ႈတဝ်ႈ ဝူၼ်ႉ၊ ၶ ၵႆၶိုၼ်ႈ ယၵ်းၸမ်ႈ ၶႆႈ၊ ဝူၼ်ႉၶႆႈ။ ထ တိုတ်းသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ၊ ထ တိုတ်းသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ။ ပေႃးဝႃႈ သွင်တူဝ်မိူၼ်ၵၼ်ၼၼ်ႉၼႆၶႃႈၼေႃႈ ဢၢၼ်ႇၵႂႃႇၵမ်းလဵဝ်ၼႆၵေႃႈလႆႈၶႃႈ။ ဝူၼ်ႉၶႆႈထူၼ်ႈ ထူၼ်ႈ။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ဝ တိုတ်းသွင် ၼ ၽႅတ်ႈ ၸမ်ႈတဝ်ႈ ဝူၼ်ႉ၊ ၶ ၵႆၶိုၼ်ႈ ယၵ်းၸမ်ႈ ၶႆႈ၊ ဝူၼ်ႉၶႆႈ။ ထ တိုတ်းသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ၊ ထ တိုတ်းသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ၊ ဝူၼ်ႉၶႆႈထူၼ်ႈ ထူၼ်ႈ။ ၶေႃႈသွင်ၶႃႈၼေႃႈ။ တ တိုတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ ၼ တၢင်ႇ ဝ ၽႅတ်ႈ ၸမ်ႈတဝ်ႈ ၼိဝ်ႉ၊ ၼ တၢင်ႇ ဝ ၽႅတ်ႈ ၸမ်ႈတဝ်ႈ ၼိဝ်ႉ၊ တူၼ်ႈၼိဝ်ႉ။ ၼ ၵၢင်ႈၵိင်ႇ ၸမ်ႈၼႃႈ ၼႂ်း၊ တူၼ်ႈၼိဝ်ႉၼႂ်း။ သ တိုတ်းသွင် ၼ ၽႅတ်ႈ သူၼ်၊ တူၼ်ႈၼိဝ်ႉၼႂ်းသူၼ်။ ၶေႃႈသွင် ထႅင်ႈၵမ်းၶႃႈၼေႃႈ။ တ တိုတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ ၼ တၢင်ႇ ဝ ၽႅတ်ႈ ၸမ်ႈတဝ်ႈ ၼိဝ်ႉ၊ တူၼ်ႈၼိဝ်ႉ။ ၼ ၵၢင်ႈၵိင်ႇ ၸမ်ႈတႃႈ ၼႂ်း၊ တူၼ်ႈၼိဝ်ႉၼႂ်း။ သ တိုတ်းသွင် ၼ ၽႅတ်ႈ သူၼ်၊ တူၼ်ႈၼိဝ်ႉၼႂ်းသူၼ်။ ၶေႃႈသၢမ် ၶ ဢႃပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ ၾ တိုတ်းသွင် ၼ ၽႅတ်ႈ ၾူၼ်၊ ၶၢဝ်းၾူၼ်။ ထ ၵႆၶိုၼ်ႈ ထႆ၊ ၶၢဝ်းၾူၼ်ထႆ။ သ တိုတ်းသွင် ၼ ၽႅတ်ႈ သူၼ်၊ ၶၢဝ်းၾူၼ်ထႆသူၼ်။ ၶေႃႈသၢမ်ၶႃႈၼေႃႈ။ ၶေႃႈသၢမ် ထႅင်ႈၵမ်းၶႃႈ။ ၶ ဢႃပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ ၾ တိုတ်းသွင် ၼ ၽႅတ်ႈ ၾူၼ်၊ ၶၢဝ်းၾူၼ်။ ထ ၵႆၶိုၼ်ႈ ထႆ၊ ၶၢဝ်းၾူၼ်ထႆ။ သ တိုတ်းသွင် ၼ ၽႅတ်ႈ သူၼ်၊ ၶၢဝ်းၾူၼ်ထႆသူၼ်။ ၶေႃႈသီႇ မ တိုတ်းသွင်တၢင်ႇ၊ မ တိုတ်းသွင် ၼ ၽႅတ်ႈ ယၵ်းၶိုၼ်ႈ မူၼ်ႈ၊ မ တိုတ်းသွင် ၼ ၽႅတ်ႈ ယၵ်းၶိုၼ်ႈ မူၼ်ႈ၊ မူၼ်ႈမူၼ်ႈ။ သ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း၊ သ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း၊ မူၼ်ႈမူၼ်ႈသိူဝ်းသိူဝ်း။ ၶေႃႈသီႇ ထႅင်ႈၵမ်းၶႃႈၼေႃႈ။ မ တိုတ်းသွင် ၼ ၽႅတ်ႈ ယၵ်းၶိုၼ်ႈ မူၼ်ႈ၊ မ တိုတ်းသွင် ၼ ၽႅတ်ႈ ယၵ်းၶိုၼ်ႈ မူၼ်ႈ၊ မူၼ်ႈမူၼ်ႈ။ သ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း၊ သ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ သိူဝ်း၊ မူၼ်ႈမူၼ်ႈသိူဝ်းသိူဝ်း။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ဝူၼ်ႉၶႆႈထူၼ်ႈထူၼ်ႈ။ ၶေႃႈသွင် တူၼ်ႈၼိဝ်ႉၼႂ်းသူၼ်။ ၶေႃႈသၢမ် ၶၢဝ်းၾူၼ်ထႆသူၼ်။ ၶေႃႈသီႇ မူၼ်ႈမူၼ်ႈသိူဝ်းသိူဝ်း။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ဝူၼ်ႉၶႆႈထူၼ်ႈထူၼ်ႈ၊ တူၼ်ႈၼိဝ်ႉၼႂ်းသူၼ်၊ ၶၢဝ်းၾူၼ်ထႆသူၼ်၊ မူၼ်ႈမူၼ်ႈသိူဝ်းသိူဝ်း။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈသွၼ်တီႈၼႂ်း ယူႇထုပ်ႉ ၶႃႈၼေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈ။ လိၵ်ႈတႆးႁဝ်းၼင်ႇၵၼ်ၶႃႈၼေႃႈ။ မေႃတူဝ်လီတူဝ်ၶႃႈၼေႃႈ။ ၶႅၼ်းတေႃႈ ဢမ်ႇႁူႉႁေတူဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။